မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄ ၾိင်ႈယၢမ်ႈလီ တႃႇမူၼ်ႉမႄးပၼ် ၸူဝ်ႈပၢၼ်လုၵ်ႈဢွၼ်ႇၼႆၶႃႈဢေႃႈ။ မႂ်ႇသုင်ၶႃႈ ၸၢႆးၼုမ်ႇတႆးဝล็อก ႁူမ်ၸူမ်းႁပ်ႉတွၼ်ႈပီႈၼွင်ႉၶဝ်ယူႇၶႃႈ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄ ၾိင်ႈယၢမ်ႈလီ တႃႇမူၼ်ႉမႄးပၼ် ၸူဝ်ႈပၢၼ်လုၵ်ႈဢွၼ်ႇၼႆၶႃႈဢေႃႈ။ ၶေႃႈမၢႆ 1 လဵင်ႉထၢတ်ႈၸႂ် ႁႂ်ႈမေႃလိူၵ်ႈတူၺ်းၽၢႆႇလီ။ လုၵ်ႈလၢင်းၶႃႈၶဝ်ၼႆႉ ပေႃးယင်းဝႃႈၵတ်ႉလိၵ်ႈမေႃလၢႆးယဝ်ႉ ယဵၼ်ႇငႄႈလၵ်းလႅမ်ယဝ်ႉၼႆၸိုင် တႃႇၸူဝ်ႈပၢၼ်ၶဝ်မိူဝ်းၼႃႈ ဢမ်ႇတၢပ်ႈမႆႈၸႂ်ၸွမ်းသင်ယဝ်ႉ။ ၽူႈလုမ်းလႃးလုၵ်ႈဢွၼ်ႇႁဝ်းၶဝ် တေယၢမ်ႈဝူၼ်ႉၸိူင်ႉၼႆမႃး။ ပေႃးပဵၼ်ၼႆၸိုင် တေလႆႈဝႃႈၽိတ်းလူင်ၽိတ်းလၢင်တႄႉတႄႉယဝ်ႉ။ လုၵ်ႈဢွၼ်ႇၼႆႉ ထုၵ်ႇလီၽိုၵ်းသွၼ်ပၼ် ႁႂ်ႈၶဝ်မေႃလိူၵ်ႈတူၺ်းၽၢႆႇလီလႄႈ ႁဵတ်းသၢင်ႈလွင်ႈလီတႃႇသေႇတႃႉ။ ထုၵ်ႇလီယွင်ႈယေႃးလွင်ႈႁဵတ်းသၢင်ႈၼႃႈၵၢၼ်ၶဝ် ၸွမ်းငဝ်းလၢႆးမၼ်းတႃႇသေႇ။ ၽွင်းမိူဝ်ႈၶဝ်လူပပ်ႉလိၵ်ႈ ဢမ်ႇၼၼ် တူၺ်းငဝ်းတူင်ႉဢၼ်ပၼ်တၢင်းႁူႉသေပိူင်ပိူင် ယဝ်ႉတူဝ်ႈၵႂႃႇၸိုင် ထုၵ်ႇလီတွင်ႈထၢမ်တူၺ်း လွင်ႈတၢင်းၶုၺ်ႈႁၼ်ၶဝ် ဢုပ်ႇဢူဝ်းၸူးၶဝ်ၵူႈဝၼ်းတႃႉ။ ပေႃးႁဵတ်းပၼ်ၸိူင်ႉၼႆၸိုင် လုၵ်ႈဢွၼ်ႇႁဝ်းတေၸၢင်ႈယုမ်ႇယမ်တူဝ်ၵဝ်ႇမႃး။ ပေႃးမေႃယုမ်ႇယမ်ၶိုၼ်းတူဝ်ၸဝ်ႈၵဝ်ႇမႃး ၶဝ်တေမေႃၸၢင်ႈလိူၵ်ႈတူၺ်းၽၢႆႇလီ ႁဵတ်းသၢင်ႈလွင်ႈလီလႆႈတဵမ်တီႈယူႇယဝ်ႉ။ ၶေႃႈမၢႆ 2 ႁႂ်ႈမေႃႁူႉၵုင်ႇမုၼ်လႄႈ မေႃပွႆႇဝၢင်း။ လွင်ႈမီးၸႂ်ႁၼ်ပွတ်း ၼမ်ႉၸႂ်ၵႅပ်ႈၼႆႉ ၸၢင်ႈႁဵတ်းႁႂ်ႈၸူဝ်ႈပၢၼ်ၵူၼ်းႁဝ်းလႆႈတုၵ်ႉၶယဝ်ႉ။ တႃႇႁႂ်ႈလုၵ်ႈလၢင်းႁဝ်း ပေႃးတေမီးယိူင်းဢၢၼ်းသုင်သုတ်းလႆႈၼၼ်ႉ သင်ႇသွၼ်ပၼ် ႁႂ်ႈၶဝ်မေႃႁူႉၵုင်ႇမုၼ်ၵျေးၸူး ၽူႈၵေႃႉလဵင်ႉလူၶဝ်မႃးၼၼ်ႉသေ ႁႂ်ႈၶဝ်မီးၸႂ်မေႃပွႆႇဝၢင်းလႄႈ သင်တေပွင်ပဵၼ်လႆႈၼႆ ဝၼ်းယဝ်ႉဝၼ်းသုတ်းၵႂႃႇၼၼ်ႉ ႁႂ်ႈၶဝ်မေႃၶုၵ်းထူပ်းႁႃ ၵေႃႉဢၼ်ၶဝ်ထုၵ်ႇလီတွပ်ႇၵုင်ႇမုၼ်ငဝ်းလႄႈ လွင်ႈတၢင်းၽွၼ်းလီမၼ်းမီးမွၵ်ႈ 10 ၶေႃႈသေ ႁႂ်ႈၶဝ်မေႃတွပ်ႇၵုင်ႇမုၼ်ၶိုၼ်း ၵႃႈၼင်ႇၶဝ်ပွင်ပဵၼ်လႆႈ။ ပေႃးၽိုၵ်းယၢမ်ႈပၼ်ၶဝ်ၸိူင်ႉၼႆၵူႈဝၼ်းၶိုၼ်းၸိုင် တေႁဵတ်းႁႂ်ႈမေႃပွင်ႇၸႂ်လွင်ႈတွပ်ႇၵုင်ႇမုၼ်ၵျေးၸူးၼႆႉမႃးယူႇယဝ်ႉ။ ယဝ်ႉၵေႃႈ သင်ႇသွၼ်ႁႂ်ႈၶဝ်မေႃပွႆႇဝၢင်းလွင်ႈလီႁိုဝ်ၸႃႉ ဢၼ်ၶဝ်လႆႈႁူပ်ႉထူပ်းၼၼ်ႉလႆႈၸိုင် ၸၢင်ႈၵေႃႇသၢင်ႈပၼ်ၽဝႁၢင်ႈလီ တႃႇၸိူဝ်းၶဝ်လႆႈၵႂႃႇၶၢဝ်းၼႃႈယူႇယဝ်ႉ။ ၶေႃႈမၢႆ 3 ႁႂ်ႈမီးၸႂ်ႁတ်းႁၢၼ်တေႃႇသူႈလွင်ႈၶုၵ်းၶၢႆႉ။ လုၵ်ႈဢွၼ်ႇၼႆႉ ဢမ်ႇဝႃႈတေၵတ်ႉၶႅၼ်ႇၼႅၼ်ႈၼႃၵႃႈႁိုဝ်ၵေႃႈလီ ၸူဝ်ႈပၢၼ်ၶဝ်တိုၼ်းၸၢင်ႈမီးယၢမ်းသုမ်း မီးလွင်ႈႁဵတ်းၽိတ်းမၢႆမီႈယူႇ။ ပေႃးပဵၼ်ၼႆမႃး ပေႃႈမႄႈၵမ်ႈၼမ် တေမေႃပွင်ႉမေႃလႃႇ လူၺ်ႈဢမ်ႇတူၺ်းသီႇတူၺ်းႁႃႈသင်ယဝ်ႉ။ ၵိုတ်းယင်ႉပႅတ်ႈလွင်ႈႁဵတ်းသၢင်ႈၸိူဝ်းၼႆႉ တေႃႇလုၵ်ႈလၢင်းႁဝ်းလႄႈ ၽိူဝ်ႇတႃႇတေပွင်ႉတေလႃႇ သင်ႇသွၼ်ပၼ် ႁႂ်ႈပဵၼ်လွင်ႈၾၢင်ႉတိူၼ်တႃႇၶဝ် ၼင်ႇႁိုဝ်တေဢမ်ႇႁႂ်ႈလႆႈႁဵတ်းၽိတ်းထႅင်ႈပွၵ်ႈသွင်ၼၼ်ႉၵူၺ်းလႄႈ တႃႇၶဝ်တေဢမ်ႇႁဵတ်းၽိတ်းထႅင်ႈပွၵ်ႈတေမႃးၼၼ်ႉၵေႃႈ ၼႄတွၼ်ႈသွၼ်ပၼ် မူၼ်ႉမႄးပၼ်လႄႈ ႁၢင်ႈႁႅၼ်းပၼ်ၶဝ်တႃႇသေႇလႄႈ တွင်ႈထၢမ်တူၺ်းၶဝ်ဝႃႈ လွင်ႈပၼ်ႁႃဢၼ်ၶဝ်လႆႈႁူပ်ႉထူပ်းမႃးၼၼ်ႉ တေႁဵတ်းႁိုဝ်ၵႄႈၶႆ ပၼ်တၢင်းႁၼ်ထိုင်လႄႈ ပၼ်ထၢတ်ႈၸႂ် ႁႂ်ႈၶဝ်မေႃမီးၸႂ်ႁတ်းငၢၼ် ဢၼ်ၸၢင်ႈတေႃႇသူႈလႆႈလွင်ႈႁုၵ်းႁၢႆႉတင်းလူင်ၼၼ်ႉတႃႉ။ ၶေႃႈမၢႆ 4 ႁႂ်ႈမေႃပေႉတူဝ်ၸဝ်ႈၵဝ်ႇ။ လုၵ်ႈဢွၼ်ႇၼႆႉ ပေႃးၵုမ်ႇၸုၼ်း ပေႃႈမႄႈလုမ်းလႃးတူၺ်းထိုင်ၵူၺ်းတႄႉ ႁိုင်မႃး ၶဝ်တေဢမ်ႇမေႃတူင်ႉမေႃၼိုင်ႁင်းၶဝ်လႆႈၵေႃႉလဵဝ်။ ဢၼ်ၼႃႇလိူဝ်ၼႆႉ ပေႃးပေႃႈမႄႈၸွမ်းၸႂ်ၶဝ်ၼႃႇပူၼ်ႉတီႈၸိုင် လုၵ်ႈဢွၼ်ႇၼႆႉ ၸၢင်ႈပဵၼ်ၵူၼ်းပႅတ်ႈလၢႆ ဝႃႈႁၢႆႉဝႃႈတိုဝ်ႉ ဢမ်ႇမေႃထွမ်ႇသူပ်းဢဝ်ၵႂၢမ်းလူမ်းလူမ်းယဝ်ႉ။ ဢမ်ႇဝႃႈၶၢဝ်းလႂ်ၵေႃႈလီ ႁႂ်ႈၶဝ်မေႃလုမ်းလႃးတူဝ်ႁင်းၶဝ်လႄႈ တူဝ်ယၢင်ႇမၼ်း ပေႃးၶဝ်ထူပ်းၽေးဢုပၢတ်ႈမႃးသေလွင်ႈၸိုင် ႁႂ်ႈၶဝ်မေႃၵႄႈၶႆႁင်းၵူၺ်း မိူၼ်ၼင်ႇတွင်းမၢႆဝႆႉ မၢႆၾူၼ်းႁူင်းယႃလႂ် မၢႆၾူၼ်းႁူင်းပလိၵ်ႈလႂ် ၸိူဝ်းၼႆႉ ပေႃးပဵၼ်ၽေးၾႆးမႆႈ ၽေးဢိင်သၼ်ႇ ၽႅၼ်ႇလိၼ်ဝႆမႃးၸိုင် သွၼ်ႁႂ်ႈၶဝ်မေႃႁႃလၢႆးတၢင်းပၢႆႈ လၢႆးတၢင်းၵႄႈၶႆ ၸွမ်းငဝ်းလၢႆးၵူႈယၢင်ႇယူႇယဝ်ႉ။ ၶေႃႈမၢႆ 5 ႁႂ်ႈမေႃဝူၼ်ႉၾၼ်လႆႈႁတ်းႁတ်း လွင်ႈတေၵေႃႇႁိူၼ်းဢုတ်ႇယူႇၼႂ်းလူမ်း ပဵၼ်သပႆႇတႃႇမႅၼ်ႇ ဢၢႆႈၵုင်ႇၵၢဝ်သေ မိၼ်ယူႇၼိူဝ်ၵၢင်ႁၢဝ်ပုၼ်ႉၼၼ်ႉ ဢမ်ႇၸၢင်ႈပဵၼ်မႃးလႆႈတႄႉၵေႃႈယဝ်ႉ။ ပေႃးလုၵ်ႈလၢင်းႁဝ်း ၵမ်းၵမ်းတူင်ႇလၢတ်ႈ ၵမ်းၵမ်းဝူၼ်ႉၾၼ်ၸွမ်းယူႇၸိုင် ထုၵ်ႇလီပၼ်ႁႅင်းၸွမ်းၶဝ်ယဝ်ႉ။ ၽိုၵ်းသွၼ်ႁႂ်ႈၶဝ်မေႃဝူၼ်ႉၾၼ်ႁတ်းႁတ်းႁၢၼ်ႁၢၼ်လႄႈ ႁႂ်ႈၶဝ်ႁူႉထိုင်ဝႃႈ ပေႃးၶတ်းၸႂ် ဢမ်ႇယွၼ်ႇဢမ်ႇယၢၼ်း တၢမ်ၼင်ႇၸႂ်ႁဝ်းၶႂ်ႈပဵၼ် ဝၼ်းၼိုင်ႈမၼ်းတေၸၢင်ႈပဵၼ်မႃးလႆႈ ၽၢႆႇၼႃႈၽၢႆႇတႃၶဝ်ၼႆယဝ်ႉ။ ဝႆႉၸႂ်ယႂ်ႇၸႂ်ယၢဝ်းသေ တွပ်ႇၵႄႈပၼ် ဢၼ်ၶဝ်ၶႂ်ႈႁူႉၶႂ်ႈႁၼ်ၼၼ်ႉတႃႉ။ ပၼ်ႁႅင်းလွင်ႈသူင်ၸႂ် ဢၼ်ၶဝ်ၶႂ်ႈႁဵတ်းၶႂ်ႈသၢင်ႈၼၼ်ႉတႃႉ။ ဝၼ်းၼိုင်ႈၸဝ်ႉၸဝ်ႉ ၸူဝ်ႈပၢၼ်ၶဝ် တေႁၢင်ႈလီသိူဝ်းမူၼ်ႈမႃးလႆႈ ဢမ်ႇႁၢင်ႉယဝ်ႉ။ ၶေႃႈမၢႆ 6 ႁႂ်ႈမီးလွင်ႈၵပ်းသိုပ်ႇတိတ်းတေႃႇလီ။ သင်ႇသွၼ်ပၼ်ႁႂ်ႈလုၵ်ႈလၢင်းဢွၼ်ႇႁဝ်းၶဝ် ဢၼ်ပဵၼ်ၶေႃႈၵႂၢမ်းၸိူဝ်းၼႆႉလီလီတႃႉ။ လွင်ႈမေႃႁူမ်ႈမိုဝ်းၵၼ်ႁဵတ်းသၢင်ႈၼႃႈၵၢၼ်ၼႆႉ လမ်ႇလွင်ႈလီလိူဝ်ၼမ်ႉၵတ်ႉဢၼ်ႁဝ်းမီး။ လွင်ႈမေႃၼပ်ႉယမ်တေႃႇပိူၼ်ႈၼႆႉ ပဵၼ်ပိုၼ်ႉထၢၼ်တႃႇႁႂ်ႈပိူၼ်ႈႁၵ်ႉႁွမ်ႁဝ်း။ လွင်ႈမေႃႁပ်ႉၶၢမ်ႇတၢင်းၽိတ်းတူဝ်ၵဝ်ႇၶိုၼ်းၼႆႉ ၸၢင်ႈၵမ်ႉထႅမ်ပၼ် လွင်ႈၵပ်းသိုပ်ႇတိတ်းတေႃႇပိူၼ်ႈႁႂ်ႈလီတိူဝ်း။ လွင်ႈမေႃထွမ်ႇသူပ်းဢဝ်ၵႂၢမ်းပိူၼ်ႈၼၼ်ႉ တေပဵၼ်ၽၢင်ႁၢင်ႈယိၼ်းငႄႈလၵ်းလႅမ်တႃႇတူဝ်ၵဝ်ႇႁဝ်းယဝ်ႉ။ ၶေႃႈမၢႆ 7 ႁႂ်ႈမေႃၸႂ်ႉၸၢႆႇငိုၼ်းၸွမ်းပၵ်းပိူင်။ သင်ဝႃႈလုၵ်ႈလၢင်းႁဝ်း တေၸႂ်ႉတိုဝ်းသူဝ်ငိုၼ်းမႃးၼႆ ဢွၼ်တၢင်းသုတ်း ႁႂ်ႈၶဝ်မေႃဝူၼ်ႉတူၺ်းၵႂၢမ်းသွင်ၶေႃႈၼႆႉၽွင်ႈ။ ၼိုင်ႈ ၸွင်ႇၸဝ်ႈၵဝ်ႇလူဝ်ႇၸႂ်ႉတိုဝ်းမၼ်းတႄႉတႄႉ။ သွင် ပေႃးၸႂ်ႉတိုဝ်းမၼ်းယဝ်ႉ ၸွင်ႇၸဝ်ႈၵဝ်ႇတေပဵင်းပေႃးႁၢၼ်ႉၸႂ်။ ပေႃးလႆႈၶေႃႈတွပ်ႇမၼ်းဝႃႈ ဢိူဝ်ႈ ၼႆၸိုင် ၸႂ်ႉတိုဝ်းမၼ်းပႅတ်ႈသေ ပေႃးတင်းဝႃႈ ဢမ်ႇ ၼႆၸိုင် ၵဵပ်းႁွမ်သိမ်းပႅင်းဝႆႉ ၽွင်းမိူဝ်ႈလူဝ်ႇတႄႉတႄႉၼၼ်ႉလႄႈ။ ႁဵတ်းၸွမ်းဢဝ်လွင်ႈတၢင်းၼိူဝ်ၼႆႉသေ တေၸၢင်ႈမေႃၵဵပ်းႁွမ်သုင်းတိုဝ်း ငိုၼ်းၶမ်းဢုတ်ႉၸႃႇႁဝ်းၵႂႃႇလႆႈ ၸွမ်းပၵ်းပိူင်မၢႆမီႈမၼ်းလႆႈလီငၢမ်းယူႇယဝ်ႉ။ ၸူဝ်ႈပၢၼ်ဢၼ်မေႃၵဵပ်းႁွမ်သိမ်းပႅင်းသူဝ်ငိုၼ်းၼႆႉ ပဵၼ်ၸူဝ်ႈပၢၼ်ဢၼ်မီးၽွၼ်းလီၼမ်လၢႆၼၼ်ႉယဝ်ႉ။ လႆႈဢိင်ဢဝ်ၶေႃႈမုၼ်းၼိူဝ်ၾဵတ်ႉသ်ပုၵ်ႉ သႅၼ်းႁုၼ်ႈမႂ်ႇတႆး တႅမ်ႈဝႆႉၼၼ်ႉၶႃႈဢေႃႈ။ ၼပ်ႉယမ်ယႂ်ႇၼမ်သေ ၶႃႈႁဝ်းၸၢႆးသၢႆၼုမ်ႇ။ သင်ပီႈၼွင်ႉၶဝ်ယုမ်ႇဝႃႈ ဝီႇတီႇဢူဝ်ႇဢွၼ်ႁူဝ်ၼႆႉ ပၼ်ၽွၼ်းလီပုၼ်ႈတႃႇပီႈၼွင်ႉၶဝ်ယူႇ ပေႃးၼႆၸိုင် ယႃႇလိုမ်းသိုပ်ႇပိုၼ်ၽႄႈပၼ်ထႅင်ႈသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ၸင်ႇၵွႆႈထူပ်းၵၼ်ထႅင်ႈ။